ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီးၼႆႉၶႃႈၼေႃႈ လွင်ႈ ယူႇထုပ်ႉ ၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ထႅင်ႈၼႆႉၶႃႈၼေႃႈ။ လွင်ႈသင်လႃႇၼႆႉၶႃႈၼေႃႈ ၶႃႈႁဝ်းတေမႃးလၢတ်ႈၼႄမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၸိူဝ်းဢၼ်ၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၼႆႉၶႃႈၼေႃႈ ယႃႇသင်ၸိူဝ်ႉဝႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၶႃႈၼေႃႈ ၵေႃႈၽၢၵ်ႇတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ တီႈ သပ်ႉသၶရၢႆႉ ၼႆႉၶႃႈၼေႃႈ တိတ်းတၢမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ SKI ၼႆႉၶႃႈၼေႃႈ ယဝ်ႉၵေႃႈတေမီး SKL VIDEO ၼႆႉၶႃႈၼေႃႈ SAI လႄႈၵေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ႁႃတူၺ်းၼႂ်း ယူႇထုပ်ႉ ဢမ်ႇၼၼ်ၵေႃႈ ႁႃၼႂ်း ၵူႇၵိူဝ်ႇ ၵေႃႈလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၶႃႈၼေႃႈ တိတ်းတၢမ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းႁိင်ႇဢၼ်ၼႆႉပၼ်ပႃးၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးၶလိပ်ႉဢၼ်လႂ်မႂ်ႇမႂ်ႇၶိုၼ်ႈမႃးၼႆၵေႃႈ ပီႈၼွင်ႉၶဝ်ၵေႃႈ တေလႆႈႁၼ်ဢွၼ်တၢင်းပိူၼ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးလွင်ႈ ယူႇထုပ်ႉ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မိူဝ်ႈလဵဝ် ယူႇထုပ်ႉ ၼႆႉၵေႃႈ မႃးႁႅင်းၼႆႉၶႃႈၼေႃႈ ၾဵတ်ႉပုၵ်ႉ ၸိူဝ်းၼႆႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်တူၺ်း ယူႇထုပ်ႉ ၼမ်မႃးၼႆႉၶႃႈၼေႃႈ။ ႁႅင်းၼႅတ်ႉၵေႃႈလီမႃး ဢမ်ႇဝႃႈမိူင်းမၢၼ်ႈမိူင်းထႆးၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄၼႆႉၶႃႈၼေႃႈ လွင်ႈမေႇၼူး ယူႇထုပ်ႉ ၼႆႉၶႃႈၼေႃႈ။ ၵၢၼ်တူၺ်း ယူႇထုပ်ႉ လႄႈ ၸၢႆႇငိုၼ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေမီးဝႃႈ ပေႃးပဵၼ်ၵႂၢမ်းထႆးၼႆႉၶႃႈၼေႃႈ မၼ်းတေမီး မေႇၼူးဢၼ်ၼႆႉၶိုၼ်ႈမႃးၼႆႉၶႃႈၼေႃႈ။ တေမီးဝႃႈ การเป็นสมาชิกแบบเสียค่าใช้จ่าย ၼႆႉၶႃႈၼေႃႈ။ ဢိူၺ်း ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ แบบเสียค่าใช้จ่าย ၼႆႉၶႃႈၼေႃႈ။ ၵူႈပွၵ်ႈႁဝ်းၶႃႈတူၺ်း ယူႇထုပ်ႉ မႃးၸိူဝ်းၼၼ်ႉၼႆႉၶႃႈၼေႃႈ ဢမ်ႇယၢမ်ႈၸၢႆႇငိုၼ်း ဢမ်ႇယၢမ်ႈလႆႈၸၢႆႇငိုၼ်းၼႆႉၶႃႈၼေႃႈ။ လႆႈတူၺ်းလၢႆလၢႆၵူၺ်းၼႆႉၶႃႈၼေႃႈ။ ပေႃးမီးဢိၼ်ႇထိူဝ်ႇၼႅတ်ႉၵေႃႈ လႆႈတူၺ်း ယူႇထုပ်ႉ ယဝ်ႉၼႆႉၶႃႈၼေႃႈ ဝီႇတီႇဢူဝ်ႇၼႂ်း ယူႇထုပ်ႉ ၼႆႉၶႃႈၼေႃႈ။ ႁဵတ်းသင်လႄႈ မိူဝ်ႈလဵဝ်သမ်ႉ မီးမေႇၼူးဢၼ်ၼႆႉၶိုၼ်ႈမႃး ႁိုဝ်ဝႃႈ ဢေႃႈ ၵမ်ႈၽွင်ႈတေတူၵ်းၸႂ်ၼႆႉၶႃႈၼေႃႈ။ ႁၼ်မေႇၼူးဢၼ်ၼႆႉယဝ်ႉ တေၵေႃႈတေ ၵမ်ႈၽွင်ႈၵေႃႈတေဝႃႈ ပေႃးႁဝ်းတူၺ်း ယူႇထုပ်ႉ ၼႆႉ တေလႆႈၸၢႆႇငိုၼ်းယဝ်ႉႁႃႉၼႆႉၶႃႈၼေႃႈ။ မိူဝ်းၼႃႈမႃး တေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈ ၸိူင်ႉၼၼ်တႄႉ မၼ်းၵေႃႈယူႇတီႈႁဝ်းၵူၺ်းၼႆႉၶႃႈၼေႃႈ။ ၶႂ်ႈၸၢႆႇၵေႃႈလႆႈ ဢမ်ႇၶႂ်ႈၸၢႆႇၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄၼႆႉၶႃႈၼေႃႈ။ ႁဵတ်းသင်လႄႈ မေႇၼူးဢၼ်ၼႆႉ ၶိုၼ်ႈပႃးမႃးၼႆႉၶႃႈၼေႃႈ။ မိူင်းၼွၵ်ႈမိူင်းၼႃးၼႆႉ မၼ်းတေမီးမႃးႁိုင်ၼႃႇယဝ်ႉၼႆႉၶႃႈၼေႃႈ။ ပေႃးပဵၼ်မိူင်းဢင်းၵိတ်ႉၶဝ်သင်ၶဝ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ဝႅပ်ႉမေႇၼူးၼႆႉၶႃႈၼေႃႈ။ ပေႃးပဵၼ်လိၵ်ႈထႆးၼႆႉၵေႃႈ မၼ်းၵေႃႈတေပဵၼ် การเป็นสมาชิกแบบเสียค่าใช้จ่าย ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉ မၼ်းၵေႃႈတေဝႃႈပဵၼ် paid membership ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းပဵၼ်ၽူႈၶဝ်ႈၸုမ်း တီႈဢၼ်ၸၢႆႇငိုၼ်းသေတူၺ်း ယူႇထုပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ပေႃးဝႃႈႁဝ်းၶႃႈသိုဝ်ႉၸၢႆႇငိုၼ်းသေတူၺ်း ယူႇထုပ်ႉ ၼႆၼၼ်ႉ မၼ်းမီးၽွၼ်းလီၸိူင်ႉႁိုဝ်လႃႇ ဢၼ်ဝႃႈၼၼ်ႉၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ မၼ်းတေမီးၽွၼ်းလီတႄႉတႄႉၼႆႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ၽႂ်ၵေႃႈတေဢမ်ႇယွမ်းၸၢႆႇငိုၼ်းသေတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းမီးသင်လၢႆလၢႆၼႆႉ ၶႃႈႁဝ်းတေမႃးလၢတ်ႈၼႄၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ၶႃႈႁဝ်းလိုမ်းလၢတ်ႈၼႆႉၶႃႈၼေႃႈ။ မေႇၼူးဢၼ်ၼႆႉၼႆႉၶႃႈၼေႃႈ မိူဝ်ႈလဵဝ်မိူင်းထႆးၼႆႉၶႃႈၼေႃႈ မိူင်းမၢၼ်ႈတႄႉ ဢမ်ႇပႆႇမီး ဢပ်ႉတဵတ်ႉ ဢမ်ႇပႆႇမီးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေပိုတ်ႇႁႃငိုၼ်းၼိူဝ် ယူႇထုပ်ႉ ၸိူဝ်းၼႆႉၵေႃႈ ဢမ်ႇပႆႇလႆႈၼႆႉၶႃႈၼေႃႈ။ ၵူၺ်းၵႃႈ မိူင်းထႆး ဢမ်ႇၼၼ်ၵေႃႈ မိူင်းဢင်းၵိတ်ႉၶဝ် ၸိူဝ်းၼႆႉၼႆႉၶႃႈၼေႃႈ ၶဝ်တေမီး ၵၢၼ်ပိုတ်ႇႁႃငိုၼ်း ဢဝ်ဝီႇတီႇဢူဝ်ႇၶိုၼ်ႈ ယူႇထုပ်ႉသေ ႁႃငိုၼ်းလႆႈၼႆႉၶႃႈၼေႃႈ။ ၶႃႈႁဝ်းတေမႃးလၢတ်ႈၼႄ လၢႆးႁႃငိုၼ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ ၶလိပ်ႉဢၼ်တေမႃးၼႆႉၶႃႈၼေႃႈ ပႂ်ႉတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် မေႇၼူးဢၼ်ၼႆႉ ၶိုၼ်ႈမႃးလၢႆလၢႆၵူၺ်းၼႆႉၶႃႈၼေႃႈ။ မိူင်းထႆးၼႆႉ ဢမ်ႇပႆႇၸႂ်ႉလႆႈၼႆႉၶႃႈၼေႃႈ ဢမ်ႇပႆႇမီးႁႂ်ႈၸၢႆႇငိုၼ်းၼႆႉၶႃႈၼေႃႈ။ မိူဝ်ႈလဵဝ်တူၺ်းၸိူင်ႉႁိုဝ်ၵေႃႈ တေဢမ်ႇပႆႇလႆႈၵဵင်ႈငိုၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူင်းပိူၼ်ႈ ဢၼ်ပိူၼ်ႈၸၢႆႇငိုၼ်းယဝ်ႉၼၼ်ႉ ပဵၼ်မီးၽွၼ်းလီသင်လၢႆလၢႆၼႆႉ တေမႃးလၢတ်ႈၼႄၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းထႆးၼႆႉၵေႃႈ ဢမ်ႇႁိုင်ဢမ်ႇၼၢၼ်းၼႆႉၶႃႈၼေႃႈ မိူဝ်းၼႃႈမႃး ပိူၼ်ႈၵေႃႈတေႁဵတ်းသေ မီးမႃးယူႇၼႆႉၶႃႈၼေႃႈ။ ဢေႃႈၶႃႈ ၵၢၼ်တူၺ်း ယူႇထုပ်ႉ ၼႆႉၶႃႈၼေႃႈ ဢၼ်ၸၢႆႇငိုၼ်းၼႆႉၼႆႉၶႃႈၼေႃႈ မၼ်းတေမီးယူႇ ၶေႃႈလီမၼ်းလၢႆလၢႆၶေႃႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၸၢႆႇငိုၼ်းသေတူၺ်း ယူႇထုပ်ႉ ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ မၢင်ပွၵ်ႈဝႃႈႁဝ်းၶႃႈတူၺ်းဝီႇတီႇဢူဝ်ႇၼႆႉၶႃႈၼေႃႈ ႁဝ်းပိုတ်ႇၶဝ်ႈၵႂႃႇၶလိပ်ႉၼိုင်ႈၼႆႉၶႃႈၼေႃႈ မၼ်းၵေႃႈတေမီးၸိူင်ႉႁိုဝ်ၶႃႈလႃႇ တေမီး ၶူဝ်းသၼႃးၼႆႉၶႃႈၼေႃႈ ဢႅတ်ႉဝႃႇထၢႆႉသ် ၼႆႉၶႃႈၼေႃႈ မၼ်းတေၶိုၼ်ႈမႃး ဢၼ်ပီႈၼွင်ႉၶဝ်ၵႆႉလႄႇ တဵၵ်းၶၢမ်ႈ တဵၵ်းၶၢမ်ႈပႅတ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေပိုတ်ႇၸၢမ်းၼႄတူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်းတေပိုတ်ႇဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီးၸိူင်ႉၼႆ ၶိုၼ်ႈမႃးၼႆႉၶႃႈၼေႃႈ။ ပေႃးဝႃႈၶိုၼ်ႈမႃးၸိူင်ႉၼႆ ပီႈၼွင်ႉၶဝ် ဢၼ် လႆႈတဵၵ်းၶၢမ်ႈၼႆၶႃႈၼေႃႈ။ မၼ်းတေမီးဝႃႈ ၶၢမ်ႈၶူဝ်းသၼႃးၼႆၶႃႈၼေႃႈ၊ skip advertise ၼႆၶႃႈၼေႃႈ။ ၸိူင်ႉၼႆ မၼ်းတေၶိုၼ်ႈမႃးယုင်ႈၼႆၶႃႈၼေႃႈ။ ပေႃးၶၢဝ်းယၢမ်းႁဝ်းၶႃႈတေတူၺ်း ယူႇထုပ်ႉယူႇၼႆၶႃႈၼေႃႈ၊ မၢင်ပွၵ်ႈၵေႃႈ တိုၵ်ႉတူၺ်းယူႇလီလီၼႆၶႃႈၼေႃႈ၊ မီးၸေႃႇၺႃႇၶဝ်ႈၵၢင်မၼ်းၼႆၶႃႈၼေႃႈ၊ မီး ဢႅတ်ႉဝႃႇထၢႆႉ ၶူဝ်းသၼႃးၼႆၶႃႈ။ ပေႃးဝႃႈႁဝ်းၶႃႈ ၸၢႆႇငိုၼ်းသေတူၺ်းၼႆၼၼ်ႉၼႆၶႃႈၼေႃႈ၊ မိူဝ်းၼႃႈမႃး ပေႃးဝႃႈႁဝ်းၶႃႈတေလႆႈၸၢႆႇငိုၼ်းသေတူၺ်းၼႆ လွင်ႈဢၼ်သုၵ်ႉသၵ်ႉၸႂ် ဢၼ်မႃးသုၵ်ႉယုင်ႈၸိူဝ်းၼႆႉ တေဢမ်ႇမီးယဝ်ႉၼႆၶႃႈၼေႃႈ။ ပိူၼ်ႈတေတတ်းဢွၵ်ႇၵႂႃႇၼႆၶႃႈၼေႃႈ၊ တေဢမ်ႇႁၼ်ၸိူဝ်းၼႆႉၼႆၶႃႈၼေႃႈ၊ တေလႆႈတူၺ်းဝီႇတီႇဢူဝ်ႇ ဢမ်ႇၼၼ်ၵေႃႈ ၾင်း ထွမ်ႇၽဵင်းၵႂၢမ်းၵႂႃႇလၢႆလၢႆၵူၺ်းၼႆၶႃႈၼေႃႈ၊ တေဢမ်ႇမီးၶၢဝ်ႇၶူဝ်းသၼႃး ၸိူင်ႉၼႆမႃး တိတ်းပႄႇဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းၶၢမ်ႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ပဵၼ်တူဝ်လိၵ်ႈသေ ၶိုၼ်ႈမႃးပႄႇဝႆႉၸိူင်ႉၼၼ်ၼႆၶႃႈၼေႃႈ၊ တူဝ်လိၵ်ႈသေ ၶိုၼ်ႈမႃးၼႆၶႃႈၼေႃႈ၊ မၢင်ဢၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းတူၺ်းၼႆၶႃႈၼေႃႈ။ ၸွင်ႇတေမီးၼႆၶႃႈၼေႃႈ၊ ပေႃးၶႃႈႁဝ်းႁၼ် ၶႃႈႁဝ်းတေဢဝ်ၼႄတူၺ်းၼႆၶႃႈၼေႃႈ။ ဢၼ်ၼႆႉ ၸွင်ႇမၼ်းတေမီးၼႆၶႃႈၼေႃႈ။ ပေႃးႁဝ်းၶႃႈပိုတ်ႇႁိုင်ႁိုင်ၼႆ မၼ်းတေၶိုၼ်ႈမႃးၼႆၶႃႈၼေႃႈ။ ပိုတ်ႇၵႂႃႇႁႂ်ႈမွၵ်ႈ 1 မိၼိတ်ႉ 2 မိၼိတ်ႉၼႆၶႃႈၼေႃႈ၊ မၼ်းၵေႃႈတေမီး ၶိုၼ်ႈမႃးႁႂ်ႈႁဝ်းၶႃႈတေလႆႈပိၵ်ႉပႅတ်ႈၼႆၶႃႈၼေႃႈ။ ဢၼ်ၼႆႉတေဢမ်ႇမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးၼႆၶႃႈၼေႃႈ။ မၼ်းၸိူင်ႉႁဝ်းၶႃႈၶဝ်ႈၵႂႃႇၼႆၶႃႈၼေႃႈ၊ မၼ်းတေမီး ၶလိပ်ႉမၼ်းၸိူင်ႉၼၼ်ၼႆ ၶိုၼ်ႈမႃးၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈတေဢမ်ႇမီး ၶူဝ်းသၼႃးၼႆၶႃႈၼေႃႈ၊ ဢႅတ်ႉဝႃႇထၢႆႉ ဢၼ်ၼၼ်ႉ ၶဝ်ႈမႃးသုၵ်ႉယုင်ႈၼႆၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈ မဵဝ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၵႂႃႇၼႂ်း ယူႇထုပ်ႉၼႆ မၢင်ပွၵ်ႈဢမ်ႇမီးဢိၼ်ႇထိူဝ်ႇၼႅတ်ႉၼႆ ႁဝ်းၶႃႈၵေႃႈ တူၺ်းယူႇထုပ်ႉလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၼ်းတေမီးဝႃႈ တီႈလႂ်ၶႃႈၼေႃႈ၊ တီႈဢၼ်ၸၼ်မႃးဝႆႉၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ၶႃႈတေတဵၵ်းၼႄၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ တူၺ်းယူႇထုပ်ႉၼႆၶႃႈၼေႃႈ၊ မၼ်းတေမီး တီႈတၢင်းတႂ်ႈၼႆႉၼႆၶႃႈၼေႃႈ၊ တီႈဝႃႈ တၢဝ်းလူတ်ႇ ဢၼ်ၼႆႉၶႃႈၼေႃႈ၊ တီႈဝႃႈ တၢဝ်းလူတ်ႇ တႃႇတေၸၼ်မႃးသေ တူၺ်းမိူဝ်ႈၽွင်းႁဝ်းၶႃႈ ဢမ်ႇမီးဝၢႆႇၾၢႆႇၼႆၶႃႈၼေႃႈ၊ ဢမ်ႇမီးဢိၼ်ႇထိူဝ်ႇၼႅတ်ႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ မၢင်ဢၼ် ၶလိပ်ႉမၢင်ဢၼ် မၢင်သုၼ်ႇၼႆၶႃႈၼေႃႈ၊ ႁဝ်းၶႃႈၸၼ်ဢဝ်လႆႈၼႆၶႃႈၼေႃႈ။ မၢင်ဢၼ် မၼ်းတေပိၵ်ႉသေပဵၼ် ၶွႆႇၽႃႈပႄဝႆႉၼႆၶႃႈၼေႃႈ၊ မၼ်းတေဢမ်ႇပၼ်ႁဝ်းၶႃႈၸၼ်ဢဝ်ၼႆၶႃႈၼေႃႈ။ မၼ်းတေလႆႈပဵၼ်မၢင်သုၼ်ႇမၢင်ဢၼ်ၵူၺ်းၼႆၶႃႈၼေႃႈ။ ဢၼ်တီႈၸၼ်ဢဝ်လႆႈမၼ်းၼႆၶႃႈၼေႃႈ။ ဢၼ်ၸၼ်သေတူၺ်း ၶၢဝ်းယၢမ်းႁဝ်းဢမ်ႇမီးဢိၼ်ႇထိူဝ်ႇၼႅတ်ႉၼၼ်ႉၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈၼႆၶႃႈၼေႃႈ၊ မၼ်းတေလူတ်ႇမႃးဝႆႉၼႂ်းဢႅပ်ႉၵူၺ်းၼႆၶႃႈၼေႃႈ၊ တေဢမ်ႇမီးၸၼ်မႃးဝႆႉၼႂ်းၶိူင်ႈႁဝ်းၵမ်းသိုဝ်ႈၼႆၶႃႈၼေႃႈ။ ႁဝ်းတေဢဝ်ဢွၵ်ႇသေ ဢဝ်ၶဝ်ႈၵႂႃႇၼႂ်း မႅမ်ႇမူဝ်ႇရီႇၵၢတ်ႉ ဢမ်ႇၼၼ်ၵေႃႈ တေဢူၼ်းပၼ်ၵေႃႉၼၼ်ႉၵေႃႉၼႆႉ တေဢမ်ႇလႆႈၼႆၶႃႈၼေႃႈ။ မၼ်းတေၸၼ်မႃးဝႆႉၼႂ်းဢႅပ်ႉၼႆၶႃႈၼေႃႈ။ တွၼ်ႈတႃႇတေတူၺ်းၼႆၶႃႈၼေႃႈ၊ ပေႃးဝႃႈႁဝ်းၶႃႈ ၶၢဝ်းယၢမ်းႁဝ်းဢမ်ႇမီးဝၢႆႇၾၢႆႇၼႆၶႃႈၼေႃႈ၊ မိူၼ်ၸိူင်ႉၶႃႈႁဝ်းၼႆႉ ၶႃႈႁဝ်းၵႆႉလႆႈၸၼ်ဝႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈႁဵတ်းၵၢၼ်ၶႃႈႁဝ်း မၼ်းၵေႃႈတေမီးဝၢႆႇၾၢႆႇၼႆၶႃႈၼေႃႈ၊ ႁႅင်းႁႅင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းၶဝ်ႈမႃးတီႈၼႂ်းႁွင်ႈၼႂ်းတီႈၼွၼ်းၼႆႉ မၼ်းတေဢမ်ႇမီးဝၢႆႇၾၢႆႇၼႆၶႃႈၼေႃႈ။ ၶႃႈႁဝ်းၵေႃႈတေၸၼ်သေ မႃးဝႆႉတူၺ်းၵၢင်ၶမ်ႈၵၢင်ၶိုၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ၽွၼ်းလီ ယၢင်ႇၼိုင်ႈၼႆၶႃႈၼေႃႈ။ ႁဝ်းၶႃႈႁဵတ်းႁႂ်ႈႁဝ်းၶႃႈတေသၢၵ်ႈသႃႇငိုၼ်းၼႂ်းၵၢၼ်တူၺ်းဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ။ ၵူၺ်းၵႃႈ ၵၢၼ်ၸၼ်မႃးဝႆႉၼႂ်းၶိူင်ႈၼႂ်းဢႅပ်ႉၸိူင်ႉၼၼ်ၼၼ်ႉၼႆၶႃႈၼေႃႈ၊ မၼ်းတေလႆႈပိုတ်ႇ လႆႈသိူမ်ႈ လႆႈတေႃႇဢိၼ်ႇထိူဝ်ႇၼႅတ်ႉ 2 ဝၼ်းၼိုင်ႈပွၵ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ထိုင် 2 ဝၼ်းၼႆ 2 ဝၼ်းႁဝ်းဢမ်ႇလႆႈတေႃႇၼႆၵေႃႈ မၼ်းၵေႃႈတေတူၺ်းဢမ်ႇလႆႈၼႆၶႃႈၼေႃႈ၊ မၼ်းၵေႃႈတေထုၵ်ႇဢဝ်ဢွၵ်ႇၵႂႃႇၶိုၼ်းမိူၼ်ၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၸၼ်သေမႃးဝႆႉၼႂ်းၶိူင်ႈၼႂ်းဢႅပ်ႉမၼ်းဝႆႉၸိူင်ႉၼၼ်ယဝ်ႉၼႆ 2 ဝၼ်း 2 ဝၼ်း ႁဝ်းတေႃႇဢိၼ်ႇထိူဝ်ႇၼႅတ်ႉပၼ်ၼႆၶႃႈၼေႃႈ၊ မၼ်းၵေႃႈတေယူႇၼႂ်းၶိူင်ႈႁဝ်းယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးယူႇသွင်ၶေႃႈၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆၶႃႈၼေႃႈ၊ သင်ၸိူဝ်ႉဝႃႈ ႁဝ်းၶႃႈ ၾူၼ်းႁဝ်းၶႃႈၼႆၶႃႈၼေႃႈ ပိုတ်ႇဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ၊ ပိုတ်ႇယူႇထုပ်ႉယူႇၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈ တိုၵ်ႉပိုတ်ႇၽဵင်းၵႂၢမ်းယူႇၼႆၶႃႈၼေႃႈ၊ မိူၼ်ၸိူင်ႉႁဝ်းၶႃႈ တိုၵ်ႉပိုတ်ႇၽဵင်းၵႂၢမ်းတႆးယူႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ တဵၵ်းၶဝ်ႈၵႂႃႇတီႈမေႇၼူးၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမိူဝ်ႈလဵဝ်ၼႆၶႃႈၼႃႇ ပေႃးဝႃႈႁဝ်းၶႃႈပိုတ်ႇၽဵင်းၵႂၢမ်းၼႂ်းဢႅပ်ႉယူႇထုပ်ႉဝႆႉၼႆၶႃႈၼေႃႈ၊ ယဝ်ႉၵေႃႈတဵၵ်းမေႇၼူးႁူမ်းဢၼ်ၼႆႉၶိုၼ်ႈမႃး ဢႅပ်ႉယူႇထုပ်ႉမၼ်းႁဵတ်းၵၢၼ်ၼႆ ႁဝ်းၶႃႈတေထွမ်ႇၵႂၢမ်းဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸၢႆႇငိုၼ်းသေ တူၺ်းယူႇထုပ်ႉၼႆၼၼ်ႉၶႃႈၼႃႇ ဢၢပ်ႈတေ ထွမ်ႇၵႂၢမ်းလႆႈၼႆၶႃႈၼေႃႈ။ ၼႂ်းမိူဝ်ႈႁဝ်းၶႃႈပိုတ်ႇ ယူႇထုပ်ႉသေၼႆၶႃႈၼေႃႈ ယဝ်ႉၵေႃႈပိၵ်ႉၵႂႃႇၸိူင်ႉၼႆၼႆၶႃႈၼေႃႈ။ ဢဝ်ၵေႃႈ ၽဵင်းၵႂၢမ်းဢၼ်လဵၼ်ႈၼႂ်း ယူႇထုပ်ႉၼၼ်ႉၼႆၶႃႈၼေႃႈ ၵေႃႈတေယင်းပိုတ်ႇယူႇမိူၼ်ၵဝ်ႇသေယဝ်ႉၼႆၶႃႈၼေႃႈ။ ထွမ်ႇၵႂၢမ်းလႆႈၼႆၶႃႈၼေႃႈ ယဝ်ႉၵေႃႈႁဵတ်းသင်ၵႂႃႇၸွမ်းလႆႈ ၼႂ်းၶၢဝ်းယၢမ်းလဵဝ်ၵၼ်ၼႆၶႃႈၼေႃႈ။ တေပဵၼ်မႃးၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈတေမီး တူဝ်ထူပ်းတၢင်းႁၼ် မွၵ်ႈၼႆႉၼိုင်ႈၼႆၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈၽႂ် မီးၽွၼ်းလီၼႆၶႃႈ ယႃႇလိုမ်းတဵၵ်းတိတ်းတၢမ်းၼႆၶႃႈၼေႃႈ ပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ သပ်ႉသၶရၢႆႉၼႆၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ထႅင်ႈၶလိပ်ႉတေမႃးၼႆၵေႃႈ ၶႃႈႁဝ်းတေဢဝ် လွင်ႈၵၢၼ်ႁႃငိုၼ်းၼႂ်း ယူႇထုပ်ႉ မႃးလၢတ်ႈၼႄပီႈၼွင်ႉၶဝ် ဢူၺ်းၵေႃႉၶဝ် ၸိူဝ်းဢၼ်သူၼ်ၸႂ်ၼႆၶႃႈၼေႃႈ ၶႂ်ႈႁႃငိုၼ်းဢွၼ်ႊလၢႆႊၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။